ၶႂ်ႈၼၢၼ်းထဝ်ႈၾၢင်ႉသူပ်းၶႃႈ။ သေပိူၼ်ႈၼႄပိူၼ်ႈၵေႃႈပႃးၼေႃႈ။ ဢူဝ်ႇၶေႇၶႃႈ။ ဢၼ်လွင်ႈယႂ်ႇၶႂ်ႈလၢတ်ႈၼႄၵူႈၵေႃႉတႄႉၵေႃႈ ၵၢၼ်ၵိၼ်ႁဝ်းၼႆႉ ၵဵဝ်ႇၶွင်ႈၵၼ်တင်းလွင်ႈထဝ်ႈႁဝ်း။ ယွၼ်ႉသင်လႃႇ ပေႃးၼႆၸိုင်ၼႆႉ သင်ဝႃႈႁဝ်းဢမ်ႇလႆႈၵိၼ်ထၢတ်ႈဢႃႇႁႃႇရ ဢမ်ႇၼၼ်ၵေႃႈ ႁဝ်းဢမ်ႇလႆႈၵိၼ်ၶဝ်ႈ ၼႄႈၼွၼ်း ႁဝ်းၵေႃႈတေဢမ်ႇမီးဢႃႇယုယိုၼ်းယၢဝ်း ဢမ်ႇၼၼ်ၵေႃႈ တူဝ်ၶိင်းႁၢင်ႈၽၢင် တူဝ်ၵေႃႉယႂ်ႇ တူဝ်ၶိင်း ၵၢမ်ႇယႂ်ႇ ၼၼ်ၵေႃႈ မီးဢႅင်မီးဢႅဝ် မီးၸွမ်းၼင်ႇဢၼ်မီးၼေႃႈ။ ဢူဝ်ႇၶေႇ ဢၼ်ၼႆႉၶႃႈ ယွၼ်ႉပိူဝ်ႈၸိူင်ႉၼၼ်ၼႆ ႁဝ်းၶႂ်ႈမီးၼိူဝ်ႉၵေႃႈတီႈသူပ်း၊ ႁဝ်းၶႂ်ႈမီးၼႃႈတႃႁၢင်ႈလီၵေႃႈတီႈသူပ်း၊ ႁဝ်းၶႂ်ႈမီးတူဝ်ၶိင်းႁၢင်ႈလီၵေႃႈတီႈသူပ်းၶႃႈ။ လႆႈဝႃႈတီႈသူပ်းၼႆႉ လွင်ႈယႂ်ႇလိူဝ်ပိူၼ်ႈၵမ်းသိုဝ်ႈ။ လႄႈဢၼ်ႁဵတ်းႁႂ်ႈႁဝ်းပဵၼ်တၢင်းပဵၼ်ၵေႃႈ ယွၼ်ႉပိူဝ်ႈသူပ်း၊ ဢၼ်ႁဵတ်းႁႂ်ႈႁဝ်းယူႇလီၵိၼ်ဝၢၼ်ၵေႃႈ ပဵၼ်ယွၼ်ႉပိူဝ်ႈသူပ်းၼႆႉၶႃႈ။ ပေႃးဝႃႈႁဝ်းမေႃတူၺ်းထိုင်လုမ်းလႃး လႄႈမေႃလိူၵ်ႈၵိၼ်တီႈဢၼ်ႁဵတ်းႁႂ်ႈ တူဝ်ၶိင်းႁဝ်းမီးၽွၼ်းလီ ယဝ်ႉၵေႃႈၸၢင်ႈႁဵတ်းၵၢၼ်လႆႈလီလီ ၸွမ်းၽဵၼ်သၽႃႇဝမၼ်း ပေႃးၼႆၸိုင်ၼႆ ႁဵတ်းႁႂ်ႈၵူၼ်းၵေႃႉၼၼ်ႉ ၼႃႈတႃၸိုၼ်ႈသႂ် လႄႈဢႃႇယုႁၢင်ႈၽၢင် ယိုၼ်းယၢဝ်းလႆႈၶႃႈ။ လႄႈႁဝ်းၶႃႈၶိုၼ်းမႃးတူၺ်းၸွမ်းၵၼ်ဝႃႈ တၢင်းၵိၼ်မဵဝ်းလႂ် လႄႈတၢင်းၵိၼ်ၸိူင်ႉႁိုဝ် တီႈဢၼ်တေႁဵတ်းႁႂ်ႈႁဝ်းဢႃႇယုယိုၼ်းယၢဝ်း လႄႈႁၢင်ႈၽၢင်ၼႃႈတႃၸိုၼ်ႈသႂ်ၵူႈတႃႇသေႇ။ ဢၼ်ထီႉၼိုင်ႈၵေႃႈပဵၼ်ၽၵ်းၶဵဝ် ဢမ်ႇၼၼ်ၵေႃႈမၢၵ်ႇမႆႉ ၽၵ်းယိူဝ်ႈၼၢင်းၶဵဝ် တီႈဢၼ်ပဵၼ်သၽႃႇဝၶႃႈၼေႃႈ။ တီႈၼႂ်းၵၢင်ဝၢၼ်ႈဝၢၼ်ႈမိူင်းမိူဝ်ႈလဵဝ် သင်ဝႃႈႁဝ်းၶႂ်ႈၵိၼ်ၽၵ်းယိူဝ်ႈၼၢင်းၶဵဝ် တီႈဢၼ်သႅၼ်ႈသႂ်လႄႈပဵၼ်သၽႃႇဝၼႆႉ မၼ်းၵေႃႈဢမ်ႇလႆႈငၢႆႈမိူၼ်ၵၼ်ၶႃႈၼေႃႈ။ ၵူၺ်းၵႃႈ မၼ်းၵေႃႈမီးလၢႆလၵ်းလၢႆလၢႆးမိူၼ်ၵၼ်။ သင်ဝႃႈၵူႈၵေႃႉၶႂ်ႈႁူႉဝႃႈတေလႆႈတူၺ်းထိုင် သင်ဝႃႈၵူႈၵေႃႉၶႂ်ႈႁူႉ တေလႆႈၵိၼ်ၽၵ်းယိူဝ်ႈၼၢင်းၶဵဝ်ၸိူင်ႉႁိုဝ် ႁႂ်ႈပေႃးဢႃႇယုယိုၼ်းယၢဝ်းလႄႈၼႃႈတႃႁၢင်ႈၽၢင်ၸိုၼ်ႈသႂ် ပေႃးၼႆ ၶွမ်းမႅၼ်ႉဝႆႉပၼ်တၢင်းတႂ်ႈၼႆႉၶႃႈ။ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၶလိပ်ႉၼႆႉဝႆႉႁႄ ၵူတ်းတိတ်းတၢမ်း ၶၢဝ်ႇၸၢႆးဢွၼ်ႇၾႃႉဝႆႉၶႃႈ။ တေၶိုၼ်းမႃးလၢတ်ႈၼႄပၼ် ၵၢၼ်တီႈတူၺ်းထိုင် ပၢႆးယူႇလီတူဝ်ၸဝ်ႈၵဝ်ႇလႄႈ ႁၢင်ႈၽၢင်တူဝ်ၸဝ်ႈၵဝ်ႇၶႃႈ။ မႂ်ႇသုင်တင်းသဵင်ႈၶႃႈ။